လဵဝ်ၼႆႉ ၼမ်ႉၼွင်ႁၢႆးယႃႈ မၼ်းတူၵ်းလူင်းႁႅင်းၼႃႇၼႆ တၢင်းတီႈဢၼ်ၸဝ်ႈၶဝ်ယူႇၼႆႉ မၼ်းယုပ်ႈယွမ်းၵႂႃႇၵႃႈႁိုဝ်ၶႃႈ ၼမ်ႉ။ ဢၼ်တၢင်းၼႆႉ ပဵၼ်ၼမ်ႉလၢႆလၢႆ မိူဝ်ႈလဵဝ်ၵေႃႈ ၶႂ်ႈပဵၼ်လိၼ်ၵေႃႈ ပဵၼ်မူတ်းယဝ်ႉဝႃႈ ယုပ်ႈယွမ်းၵႂႃႇမီးမွၵ်ႈ 4 ပီ မွၵ်ႈၼႆႉလႄႈ တေယွမ်းယူႇ 4 ပီ ဢမ်ႇၵႆႉယူႇ မွၵ်ႈ 5 ပီ မွၵ်ႈၼႆႉယူႇ။ ၵူႈပွၵ်ႈၼႆႉ ၶီႇႁိူဝ်း မိူဝ်ႈလဵဝ်သမ်ႉ ၵႂႃႇမႃးတၢင်းႁိုဝ်ၶႃႈၸဝ်ႈ။ လႆႈၵႂႃႇၵမ်ႈၽွင်ႈ ၶိုၼ်းႁွင်ႉၵူၺ်း ႁွင်ႉၼႂ်းၵူၺ်းလူး။ ၼႂ်းဝၼ်းၼၼ်ႉၼႃႇ ၶဝ်လႆႈၵေႃႈ ၵမ်ႈၽွင်ႈၼႆႉၵေႃႈ ဢမ်ႇလႆႈၽႆးဢဝ်ပႆတၢင်းၵႂႃႇယဝ်ႉ။ မၼ်းၶိုၼ်းမွၵ်ႇလိူၼ်ၼႃႇယဝ်ႉ။ ဢေႃႈ ၶႃႈ ၶႃႈ ၵူႈပွၵ်ႈယၢမ်ႈပဵၼ်ယူႇၶႃႈၸဝ်ႈ။ ပဵၼ်ဢႃႈ ပဵၼ်ဢႃႈ ပဵၼ်မိူဝ်ႈပီဢၼ်ၼမ်ႉႁႅင်ႈ မိူဝ်ႈပူၼ်ႉမႃး 7-8 ပီပွၵ်ႈၼႆႉ သမ်ႉထႅင်ႈမိူဝ်ႈလဵဝ်ပွၵ်ႈၼႆႉ။ ဢၼ်ယွၼ်ႉပိူဝ်ႈၼမ်ႉႁႅင်ႈၸိူင်ႉၼႆလႄႈ တုမ်ႉတိူဝ်ႉလွင်ႈယူႇလွင်ႈၵိၼ် ပီႈၼွင်ႉၼႂ်းၼွင်ႁဝ်းၶႃႈ ၸိူင်ႉႁိုဝ်ၶႃႈၸဝ်ႈ။ ဢေႃႈ မၼ်းတုမ်ႉတိူဝ်ႉၸိူင်ႉႁိုဝ်ၼႆ ဢၼ်ၼႆႉ ဢၼ်ၵႂႃႇပႆ ၸိူင်ႉၼႆၵေႃႈ တုမ်ႉတိူဝ်ႉ သမ်ႉထႅင်ႈ ၸိူဝ်းဢၼ်ၶၢႆၵေႃႈ တုမ်ႉတိူဝ်ႉ ၸိူဝ်းဢၼ်ႁဵတ်းၼႃးၶဝ် ၸိူင်ႉၼႆၵေႃႈ တုမ်ႉတိူဝ်ႉ ၵူၼ်းမႃးၶိူဝ်းသုမ်းၵေႃႈ ၸိူင်ႉၼႆၵေႃႈ တုမ်ႉတိူဝ်ႉပႃး ဢေႃႈ ႁဵတ်းႁႂ်ႈတၢင်ႇၼမ်ႉၶဝ် မၼ်းတေႃႇယၢပ်ႇၼႃႇ ၼမ်ႉၵေႃႈ မၼ်းႁႅင်းၼႃႇလႃႈ ၼႂ်းတၢင်းထုင်ႉၼႃႇ မၼ်းဢမ်ႇၸၢင်ႈႁဵတ်းၵိၼ်ၼႃႇ တုမ်ႉတိူဝ်ႉ တုမ်ႉတိူဝ်ႉတႄႉတႄႉၼႃႇ တုမ်ႉတိူဝ်ႉႁႅင်းတႄႉတႄႉ တုမ်ႉတိူဝ်ႉၵေႃႈ ပေႃးႁႂ်ႈၵိၼ်ၵူၺ်း ဢမ်ႇၵႃး ဢၼ်ႁဵတ်းသၢင်ႈ ႁဵတ်းႁႆႈ ႁဵတ်းၼႃး ႁဵတ်းသူၼ် သူၼ်ၼမ်ႉ ပႃးမူတ်းဢႃႈၼႃႇ။ ၸွင်ႇၸဝ်ႈလႆႈၵႂႃႇၽႅဝ်ႁိမ်းၽြႃးၽွင်ႇတေႃႇဢူးၶႃႈၸဝ်ႈ တီႈၼၼ်ႈလူး ယုပ်ႈယွမ်းၵႂႃႇၵႃႈႁိုဝ်ၶႃႈ။ ၽႅဝ် ၽႂ်ႁွတ်ႈၵေႃႈ ၽႂ်ပၢင်ႇၼႃႈၽြႃးဝႆႉ လိူဝ်သေၼၼ်ႉ ၸၢင်ႈသၢဝ် သႃႇထုၽြႃးၼၼ်ႉသမ်ႉ ၶဝ်ၶုတ်းဝႆႉ ဢဝ်ပႆၵူဝ်း ဢဝ်ဢၼ်သႃႇထုလႄႈ ၶုတ်းဝႆႉ။ ဢၼ်ယွၼ်ႉသင်လႄႈ ၼမ်ႉလႆႁႅင်ႈၸိူင်ႉၼႆၶႃႈၸဝ်ႈ။ မႃးယွၼ်ႉသင်ၼႆ ယွၼ်ႉၽူၼ်ၼေႃႈ ယွၼ်ႉၽူၼ် ပေႃးလီၼႃႇ ပီၵၢႆ ႁိမ်းၽင်ႁွင်ႇၼၼ်ႉ မီးတူၼ်ႈမႆႉဢႃႈၼေႃႈ မီးတူၼ်ႈမႆႉလႄႈ ၶိုၼ်ႈဢၼ်လဵၵ်ႉဢၼ်ၼွၵ်ႈဝႆႉ ဢၼ်တူၼ်ႈယႂ်ႇ ဢၼ်ပိူၼ်ႈၽၢၼ်ႇၵႂႃႇပဵၼ်မူတ်း မိူၼ်ၸိူင်ႉႁူင်းႁႅမ်းၶဝ် ၸိူင်ႉၼၼ်ၵေႃႈ ၶဝ်မႃးၵိူၼ်ႇပဵၼ်လွႆပဵၼ်လွႆလူး ဢဝ်ၸၢၵ်ႈမႃးၵိူၼ်ႇဢဝ်ပဵၼ် 2-3 ပီယဝ်ႉၼႃႇ။ တၢင်းၸဝ်ႈၼႃႈတီႈ ဢၼ်လူင်ပွင်ၸိုင်ႈၶဝ် ၽၢႆႇမီးပုၼ်ႈၽွၼ်းၶဝ် ပိူၼ်ႈမႃးၸွႆႈထႅမ်ပၼ်ၸိူင်ႉႁိုဝ်ၶႃႈ။ ဢေႃႈ ၶဝ်မႃးၸွႆႈထႅမ်သင် ပေႃးယိၼ်းသင်ဢႃႈ ၼၼ်ႉ ၸဝ်ႈၼႃႈတီႈၶဝ် မႃးၸွႆႈထႅမ်သင် ဢီႈသင်။ ဢေႃႈ ၶႃႈ ၶႃႈ ၸဝ်ႈပဵၼ်ၸႃႇတိတီႈၼၼ်ႈၶႃႈၸဝ်ႈ။ ၸႃႇတိတၢင်း ၼႂ်းၼွင်ၼၼ်ႉၵမ်းလဵဝ်။ ၼႂ်းၼွင်ႁႃးယႃႈၼႆႉ ဝၢၼ်ႈတႆးႁဝ်းၶႃႈ မီးလၢႆဝၢၼ်ႈၶႃႈ တင်းသဵင်ႈ။ ဝၢၼ်ႈတႆးၼႆႉၼႃႇ ဝၢၼ်ႈၼမ်ႉႁူး ၼမ်ႉႁူးပွင်တူဝ်ၼႃႇ။ ၶႃႈ။ ဝၢၼ်ႈၼမ်ႉႁူး ၶုၼ်လႅင် ၸၢင်ႉၶမ်း ဝၢၼ်ႈၽဵင်ၶမ်း ၶုၼ်ဝူဝ်း ဝၢၼ်ႈၶုၼ် မၢၵ်ႇႁိၼ်မွၼ်း သၢဝ်ႁိၼ် ၼမ်ႉဢႃႈ ၼမ်ႉၵႅင်ႈ။ ဢေႃႈ ဢၼ်ၵပ်းၵၢႆႇလူၺ်ႈလွင်ႈၼမ်ႉလႆႁႅင်ႈၵႂႃႇၸိူင်ႉၼႆသေလႄႈ ယူႇတီႈၸဝ်ႈၶႃႈ ပဵၼ်ၸဝ်ႈၵူၼ်းၸႃႇတိ ၵိူတ်ႇတီႈၼႂ်းၼွင်ႁႃးယႃႈသေလႄႈ ၼႂ်းၵၢင်ၸႂ်မီးၸိူင်ႉႁိုဝ်ၶႃႈၸဝ်ႈ။ ၵၢင်ၸႂ်ၵူၼ်းမိူင်းႁဝ်းၼႆႉတႄႉၵေႃႈ သင်ၸိူဝ်ႉဝႃႈ ၸဝ်ႈၼႃႈတီႈၶဝ် ထိင်းပၼ်လႆႈ တူၼ်ႈမႆႉတူၼ်ႈတွၵ်ႇ ဢၼ်ႁိမ်းၽင်ႇၼွင် မိူၼ်ၸိူင်ႉ ပိူၼ်ႈႁဵတ်းႁႆႈႁဵတ်းၼႃး ဢၼ်ယႃႉတူၼ်ႈမႆႉယႂ်ႇ တူၼ်ႈမႆႉလူင် တေပုၼ်ႈလႆႈတႄႉၵေႃႈ ၼမ်ႉၼွင်တေမီးၶိုၼ်ႈမႃးၼမ်ယူႇၼႆ။ သင်ၸိူဝ်ႉဝႃႈ ၸဝ်ႈၼႃႈတီႈၶဝ် ၶုတ်းပၼ်ႁွင်ႈၼမ်ႉ ဢတႃႇႁဵတ်းၵိၼ် ႁႂ်ႈၵိၼ်သူၼ်လႆႈ တေၶႅၼ်းလီၼႆ ၶုတ်းပၼ်ၼႆတႄႉၵေႃႈ ႁႂ်ႈၵိၼ်ၵၢၼ်ၵူၼ်းမိူင်းတႄႉၵေႃႈ မၼ်းတေယုပ်ႈယွမ်း မၼ်းတေ ဢေႃႈ တိုဝ်းမႃးထႅင်ႈ။ ၶႃႈ ယိၼ်းလီၼမ်ၼမ်ၶႃႈၸဝ်ႈ ၶႃႈ မႂ်ႇသုင်။